ဢၼ်ၼႆႉ ၸွင်ႇပီႈၼွင်ႉၶဝ် ယၢမ်ႈႁူႉၸၵ်းၶႃႈၼေႃႈ။ ပေႃးပဵၼ်ၵူၼ်းယၢမ်ႈယူႇၼႂ်းထိူၼ်ႇတႄႉ တေႁူႉၸၵ်းဢေႃႈ။ ဢၼ်ၼႆႉ တၢင်းမိူင်းႁဝ်းႁွင်ႉဝႃႈ ႁင်းၽီသိူဝ်ႈၼႆၶႃႈဝႃႈၼေႃႈ။ ႁင်းၽီသိူဝ်ႈၼႆႉ မၼ်းပဵၼ်ႁင်းဝႆႉၸိူင်ႉၼႆၶႃႈၼႃႇ။ မၼ်းပဵၼ်ႁင်းဝႆႉ ဢၼ်ၼႆႉ ဢဝ်မွၵ်ႇၶမ်းလမ်မႃးသႂ်ႇလွႆး မၼ်းပဵၼ်ႁင်းဝႆႉၸိူင်ႉၼႆ။ ဢၼ်ၼႆႉ မၼ်းမိူၼ်ၸိူင်ႉၼင်ႇၵၢပ်ႇၽီသိူဝ်ႈ မိူၼ်ၸိူင်ႉၼင်ႇႁဝ်းယၢမ်ႈႁၼ်ပိူၼ်ႈတႅမ်ႈ ပိူၼ်ႈၸၼ်ႁၢင်ႈၸိူင်ႉၼႆလႄႈၶႃႈၼႃႇ။ ၼႂ်းၶႅပ်းႁၢင်ႈၸိူင်ႉၼႆ ဢၼ်ပိူၼ်ႈဢဵၼ်ၸၢတ်ႈဢဵၼ်ၸိူင်ႉၼႆၼႃႇ။ ဢၼ်ၼႆႉ မၼ်းတေယွႆႉၸွမ်းၵၢပ်ႇသိူဝ်ႈၶဝ်ၸိူင်ႉၼၼ် ၸင်ႇႁွင်ႉဝႃႈ ႁင်းၽီသိူဝ်ႈၼႆၶႃႈၼႃႇ။ ပေႃးတူၺ်းၼႂ်းၵႂၢမ်းထႆးၶဝ်ႁွင်ႉဝႃႈ ชายผ้าสีดา ၼႆၶႃႈဝႃႈ။ ชายผ้าสีดา ၼႆႉ မၼ်းပွင်ႇဝႃႈ ၸၢႆးၽႃႈသီႇတႃႇၼႆႉ ၼၢင်းသီႇတႃႇ ၸဝ်ႈယႃႇမ မိူဝ်ႈပၢၼ်မိူဝ်ႈၼၼ်ႉ ဢၼ်ႁဝ်းၵေႃႈလႆႈတူၺ်း မိူဝ်ႈႁဝ်းၵေႃႈလႆႈတူၺ်း ဢလွင်းမၼ်းၶႃႈၼႃႇၼေႃႈ။ ชายผ้าสีดา ၼႆၶႃႈဝႃႈၼေႃႈ ၼၢင်း ၸၢႆးၽႃႈၼၢင်းသီႇတႃႇ ၼႆၵေႃႈဝႃႈၶႃႈၼႃႇ။ မီးလၢႆမဵဝ်းၵေႃႈ ၸိုဝ်ႈၶႃႈၵေႃႈ ဢမ်ႇတွင်းမူတ်းၵၼ်ၶႃႈၼႃႇ။ ဢၼ်ၼႆႉပဵၼ်ယႃႈယႃၶႃႈၼႃႇ ပဵၼ်ယႃႈယႃ ဢဝ်ဢၼ်ၸိူင်ႉၼႆၼႆၶႃႈၼႃႇ မႃးတူမ်ႈဢၢပ်ႇၸိူင်ႉၼႆၼႆႉ ပဵၼ်တပ်းမွတ်ႇၸိူင်ႉၼႆၶႃႈဝႃႈ ပွတ်ႇမွတ်ႇတပ်းမွတ်ႇၸိူင်ႉၼႆၶႃႈဝႃႈၼႃႇ။ ဢၼ်ၼၼ်ႉ ၵႃႈတႄႉတႄႉၶႃႈ။ ယဝ်ႉၵေႃႈ ပဵၼ်ၵႂ်ႈၸိူင်ႉၼႆၶႃႈၼႃႇ ပဵၼ်ၵႂ်ႈၸိူင်ႉၼႆ။ ၽူႈယိင်း ၼၢင်းယိင်းၶဝ် ပေႃးဝႃႈ ဝၢႆးယူႇၽႆးယဝ်ႉၼႆ ဢဝ်တူမ်ႈၵိၼ်ၼမ်ႉၸိူင်ႉၼႆၶႃႈဝႃႈၼႃႇ။ ယႃႈမိူင်းထိူၼ်ႇမိူင်းၶိူဝ်းၶႃႈၼႃႇ လႆႈၼမ်တႄႉတႄႉၶႃႈ။ မိူၼ်ၸိူင်ႉဝႃႈ ပဵၼ်ၶႆႈပဵၼ်ၼၢဝ်ႁိုဝ်ၼႆ ဢူၼ်ႈဢူၼ်ႈဢွၼ်ႇဢွၼ်ႇႁိုဝ်ၼႆ ဢဝ်ၼႆႉၵႂႃႇတူမ်ႈၵိၼ်ၶႃႈဝႃႈၼႃႇ။ တူမ်ႈၵိၼ်ၼမ်ႉ ၵမ်းၼႆႉ တူမ်ႈဢၢပ်ႇၼႆႉ ယႃႈၵႂ်ႈၸိူင်ႉၼႆၶႃႈၼႃႇ ပဵၼ်တပ်းမွတ်ႇပွတ်ႇမွတ်ႇၸိူင်ႉၼႆၼႆႉ ႁၼ်တႂ်ႈတႃၶႃႈၼႆႉ လႆႈၶႅၼ်းၵႂႃႇၵေႃႈ ဢဝ်ၼႂ်းထိူၼ်ႇမႃးၶႃႈၼႃႇ။ တေၶိုၼ်းလုမ်းလႃးဝႆႉၵွၼ်ႇၶႃႈၼႃႇ။ ၼႆႉ ပေႃးၶႂ်ႈႁႅင်ႈၵႂႃႇ ႁဝ်းၵေႃႈဢမ်ႇသူႈလႆႈလုမ်းလႃးဝႆႉၶႃႈၼႃႇ။ ဢၼ်ၼႆႉပဵၼ်ယႃႈလူင်တႄႉတႄႉဝႃႈဝႃႈ ၸွင်ႇပီႈၼွင်ႉၶဝ်တေယၢမ်ႈႁၼ်ၶႃႈ။ တၢင်းပီႈၼွင်ႉၶဝ်ႁွင်ႉဝႃႈသင်ၼႆ ၶႃႈတေဢဝ်မတ်ႉၸပ်းဝႆႉတီႈတူၼ်ႈမၢၵ်ႇမူင်ႈၼႆႉၶႃႈၼႃႇ။ ဢဝ်မတ်ႉၸပ်းတူၼ်ႈမၢၵ်ႇမူင်ႈၼႆႉဝႆႉ ႁႂ်ႈယွႆႈဝႆႉၼႆ တၢင်းႁၢင်ႈလီမၼ်းၵေႃႈၸႂ်ႈၼႆၶႃႈၼေႃႈ။ တၢင်းႁၢင်ႈလီမၼ်းၵေႃႈၸႂ်ႈၼႆ ဢဝ်မတ်ႉၸပ်းဝႆႉၵၼ်ၼႆႉ မၼ်းပဵၼ်ယႃႈလီၶႃႈၼႃႇ။ မိူဝ်ႈလဵဝ်ၼႆႉ တေၶႂ်ႈႁႃယၢပ်ႇၵႂႃႇတိၵ်းတိၵ်းၶႃႈ။ မၼ်းမိူၼ်ၼင်ႇၸိူင်ႉၵူႈပွၵ်ႈၶႃႈၼႃႇ။ ၵူႈၼႂ်းထိူၼ်ႇၼႂ်းၶိူဝ်းတႄႉ မၼ်းတိုၵ်ႉတေမီးယူႇ မိူဝ်ႈလဵဝ် ၸိူင်ႉ ၶႂ်ႈႁၢႆၵႂႃႇၵေႃႈၶႃႈၼႃႇ။ ယွၼ်ႉပိူဝ်ႈဝႃႈ မိူင်းႁဝ်းၵေႃႈ တူၼ်ႈမႆႉယႂ်ႇ တူၼ်ႈမႆႉလူင်ၼႆႉ မၼ်းၵေႃႈႁၢႆၵႂႃႇတိၵ်းတိၵ်းၼၼ်ႉၶႃႈၼႃႇ။ ၸင်ႇဝႃႈ လႆႈဢဝ်မႃးလုမ်းလႃးဝႆႉၶႃႈၼႃႇ ဢဝ်မႃးထိူၼ်ႇမႃးၶႃႈၼႃႇ။ ၼႃႇ မၼ်းၵေႃႈ တၢင်းႁၢင်ႈလီ ပဵၼ်ၸိူင်ႉၼႆၶႃႈၼႃႇ။ တၢင်းႁၢင်ႈလီ ဢဝ်မႃးလႆႈၶႅမ်ႉၶႅမ်ႉ ၵူဝ်လုတ်ႈတူၵ်းမႃးၶႃႈၼႃႇ။ လႆႈၶႅမ်ႉၶႅမ်ႉ ၼႆႉ ၵႃႈၼႆႉ မီးမွၵ်ႇၶမ်းလမ် ႁၢင်ၸွၼ်ႈဢၼ်ၼိုင်ႈၼႆၶႃႈၼႃႇ။ မွၵ်ႇၶမ်းလမ်ႁၢင်ၸွၼ်ႈၼႆႉၵေႃႈ ပေႃးဝႃႈၽၢင်မွၵ်ႇမႃးၼႆ ႁၢင်ႈလီၼႃႇၶႃႈၼႃႇ ယွႆႉမၼ်းပဵၼ်သွၵ်ႇၶႃႈၼႃႇ။ ၼႃႇ မၼ်းတေယွႆႉႁႂ်ႈၼႆ တၢင်းႁၢင်ႈလီ ပဵၼ်ၸိူင်ႉၼႆၶႃႈၼႃႇ။ ၼၼ်ႉ ႁဝ်းၶႃႈတူၺ်းၸွမ်းၵၼ် ႁၢင်ႈၽီသိူဝ်ႈၼႆၶႃႈၼေႃႈ။ တၢင်းပီႈပီႈၼွင်ႉၼွင်ႉၶဝ် ႁွင်ႉဝႃႈသင်ၼႆၶႃႈၼေႃႈ။ ၼႆႉ ႁၢင်ႈၽီသိူဝ်ႈၼႆႉ ႁွင်ႉဝႃႈ ႁၢင်ႈၽီသိူဝ်ႈၼႆၶႃႈၼႃႇၼေႃႈ။ ဢဝ်ၼႂ်းထိူၼ်ႇမႃးႁဝ်းၼႆႉ ၼႆႉ ပၢႆႉပၢႆး တၢင်းပီႈၼွင်ႉၶဝ် ပဵၼ်ယႃႈယႃသင်ၼႆၵေႃႈ ၶိုၼ်းလၢတ်ႈၼႄၵၼ်ၶႃႈၼႃႇ ဝႃႈမၼ်း ၸွင်ႇမၼ်းၸႂ်ႈယႃႈယႃ ၸွင်ႇပီႈၼွင်ႉၶဝ်ယၢမ်ႈႁူႉၸၵ်း ၸွင်ႇပီႈၼွင်ႉၶဝ်ယၢမ်ႈၸႂ်ႉတိုဝ်းႁိုဝ်ၼႆ။ ဢၼ်ၼႆႉ ႁၢင်ႈၽီသိူဝ်ႈဢၼ်ၼႆႉၶႃႈၼႃႇ။ ၶိုၼ်းလၢတ်ႈၼႄၵၼ်ၽွင်ႈၶႃႈၼႃႇ ၶွမ်းမႅၼ်ႉပၼ်ၵၼ်ၽွင်ႈၶႃႈ။ မႂ်ႇသုင်ၶႃႈ။